မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ႁဝ်းမႃးထွမ်ႇ ၵႂၢမ်းၶူးသွၼ် သုၼ်ဝူး ၶူးမေႃသွၼ် သုၼ်ဝူး လၢတ်ႈဝႆႉဝႃႈ သုၼ်ၸိုဝ်ႇလၢတ်ႈဝႃႈ ၵွၼ်းၵူၼ်းၼမ်လႆႈ မိူၼ်ၵွၼ်းၵူၼ်းၵႄႇ၊ ဢုပ်ႉၵူၼ်းၼမ်လႆႈ မိူၼ်ဢုပ်ႉၵူၼ်းၵႄႇ၊ ယိပ်းၵူၼ်းၼမ်လႆႈ မိူၼ်ယိပ်းၵူၼ်းၵႄႇ။ ဢၼ်ၼႆႉ ႁဝ်းၶႃႈ ၸႂ်ႉၶေႃႈၵႂၢမ်းဝႃႈ ၵွၼ်းၵူၼ်းၼမ်လႆႈ မိူၼ်ၵွၼ်းၵူၼ်းၵႄႇၼၼ်ႉ မီးတီႈလၢႆးၸတ်းဢဵၼ်ႁႅင်း မီးတီႈလၢႆးၸတ်းဢဵၼ်ႁႅင်း သင်ႇၵၢၼ် ၵူၼ်းတင်းၼမ်လႆႈ မိူၼ်သင်ႇၵၢၼ်ၵူၼ်းၵႄႇၼၼ်ႉၵေႃႈ မီးတီႈလၢႆးဢွၵ်ႇၶိူင်ႈမၢႆသၼ်ယႃးၵၼ်။ ႁဝ်းဢမ်ႇၵၢၼ်ႉၽူႈၶဵၼ်သေပွၵ်ႈ၊ ႁဝ်းဢမ်ႇသုမ်းၽူႈၶဵၼ်သေပွၵ်ႈ၊ ႁဝ်းဢမ်ႇသုမ်းပိူၼ်ႈသေပွၵ်ႈ၊ ဢမ်ႇၵၢၼ်ႉတေႃႇၵၢၼ်တိုၵ်းပိူၼ်ႈ၊ ဢမ်ႇၵၢၼ်ႉတေႃႇၵၢၼ်တိုၵ်းၽူႈၶဵၼ်၊ ႁဝ်းတိုၼ်းဢမ်ႇၵၢၼ်ႉတေႃႇၽူႈၶဵၼ်လႆႈၼၼ်ႉ မီးတီႈလၢႆးတိုၵ်းႁဝ်း။ လၢႆးတိုၵ်းၼႆႉ ႁဝ်းတေမႅင်ႇပဵၼ်သွင်လၢႆး၊ လၢႆးတိုၵ်းတၢင်းသိုဝ်ႈ လႄႈ လၢႆးတိုၵ်းတၢင်းၵူတ်ႉ၊ လၢႆးတိုၵ်းတၢင်းသိုဝ်ႈ လႄႈ လၢႆးတိုၵ်းတၢင်းဢွမ်ႈ။ လၢႆးတိုၵ်းတၢင်းဢွမ်ႈ ဢွမ်ႈၵူတ်ႉၼႃႇ၊ ၵူတ်ႉၵေႃႈဢွမ်ႈ ဢွမ်ႈၵေႃႈၵူတ်ႉ ပဵၼ်ၶေႃႈလဵဝ်ၵၼ်။ ၵၢၼ်ပုင်ႈတိုၵ်းၽူႈၶဵၼ် သိုဝ်ႈသိုဝ်ႈၼၼ်ႉ မိူၼ်ဢဝ်မၢၵ်ႇႁိၼ်ၵႂႃႇထုပ်ႉၶႆႇၵႆႇ။ ပေႃးႁဝ်းပုင်ႈတိုၵ်းသိုဝ်ႈသိုဝ်ႈ မိူၼ်ဢဝ်မၢၵ်ႇႁိၼ်ထုပ်ႉၶႆႇၵႆႇ၊ ဢဝ်ၶႅင်တွႆႇဢူၼ်ႈ၊ ဢဝ်မၢၵ်ႇႁိၼ်ၵႂႃႇထုပ်ႉၶႆႇၵႆႇ မိူၼ်ၶႅင်တွႆႇဢူၼ်ႈၼၼ်ႉၶႃႈ။ ပိုတ်ႇပၢင်တိုၵ်း လူၺ်ႈလၢႆးသိုဝ်ႈ။ ပေႃးႁဝ်းတိုၵ်းပိူၼ်ႈလၢႆးသိုဝ်ႈသိုဝ်ႈ ဢဝ်ပေႉလူၺ်ႈလွၵ်းလၢႆးဢွမ်ႈ။ ႁဝ်းတိုၵ်းသိုဝ်ႈသိုဝ်ႈ ႁဝ်းဢဝ်ပေႉလူၺ်ႈလၢႆးၵူတ်ႉ၊ လၢႆးၵူတ်ႉ လၢႆးဢွမ်ႈ ၶေႃႈလဵဝ်ၵၼ်ၶႃႈ။ လၢႆးတိုၵ်းတၢင်းဢွမ်ႈၼႆၼၼ်ႉ ဢမ်ႇသုတ်းဢမ်ႇသဵင်ႈလႆႈ မိူၼ်တွင်ႉၾႃႉလႄႈလိၼ်မိူင်း၊ ဢမ်ႇၶၢတ်ႇသၢႆလႆႈ မိူၼ်ၼင်ႇႁွင်ႈၼမ်ႉလူင်။ သုတ်းယဝ်ႉၶိုၼ်းတႄႇ၊ သုတ်းယဝ်ႉၶိုၼ်းတႄႇ မိူၼ်ၼင်ႇတႃဝၼ်းလႄႈလိူၼ်၊ တႃဝၼ်းတူၵ်းၵေႃႈလိူၼ်ဢွၵ်ႇ၊ လိူၼ်တူၵ်းၵေႃႈတႃဝၼ်းဢွၵ်ႇ။ ပူၼ်ႉၵႂႃႇယဝ်ႉၶိုၼ်းမႃး၊ ပူၼ်ႉၵႂႃႇယဝ်ႉၶိုၼ်းမႃးၶိုၼ်း မိူၼ်ၼင်ႇ ယႃႇသီႇဢုတုၽႃႉၽူၼ်၊ ၶၢဝ်းၵတ်း ၶၢဝ်းမႆႈ ၶၢဝ်းၽူၼ်။ ၵွပ်ႈပိူဝ်ႈၸိူင်ႉၼၼ် လွၵ်းလၢႆးတိုၵ်း တိုၵ်းၸွမ်းၵၼ်သွင်လၢႆး ႁႂ်ႈမေႃပွင်ႇၸႂ် ၸႂ်ႉၸွမ်းၵၼ် ၸႂ်ႉၸွမ်းၸွမ်းၵၼ် မိူၼ်ၼင်ႇႁဝ်းၸႂ်ႉမႆႉထူႇ သွင်ဢၼ်ၼၼ်ႉၼႃႇ ၸႂ်ႉၸွမ်းၵၼ်။ တိုၵ်းလၢႆးသိုဝ်ႈ ဢဝ်ပေႉလူၺ်ႈလၢႆးဢွမ်ႈ။ မိူၼ်ၼင်ႇတိင်ႇၵီႇတႃႇၼႆႉ မီးႁႃႈသၢႆ၊ တိင်ႇဢၼ်မီးႁႃႈသၢႆ။ ၵူၺ်းၵႃႈ ပေႃးႁဝ်းၶႃႈ ပေႃးၵူၼ်းဢၼ်မေႃတွႆႇတိင်ႇ သဵင်တိင်ႇႁႃႈသၢႆၼၼ်ႉ တွႆႇႁဵတ်းႁိုဝ်ၵေႃႈ လီထွမ်ႇၶႃႈ။ ၵၢၼ်သိုၵ်းၵေႃႈ မိူၼ်ၵၼ်ၶႃႈ။ ၵၢၼ်သိုၵ်းၼႆႉ တိုၵ်းလၢႆးသိုဝ်ႈ လဵၼ်ႈလၢႆးဢွမ်ႈ၊ တိုၵ်းလၢႆးသိုဝ်ႈ ဢဝ်ပေႉလူၺ်ႈလၢႆးဢွမ်ႈ လဵၼ်ႈၸွမ်းၵၼ်။ မိူၼ်ၼင်ႇၵူၼ်းတွႆႇတိင်ႇ ၵူၼ်းတွႆႇၵီႇတႃႇ မီးႁႃႈသၢႆ၊ ၵူၺ်းၵႃႈ ပေႃးမေႃတွႆႇ သဵင်ၼၼ်ႉ ၽႂ်ထွမ်ႇၵေႃႈ ဢမ်ႇဢိမ်ႇဢမ်ႇပိူဝ်ႇလႆႈၶႃႈ။ သီၵေႃႈ မီးႁႃႈသီၵူၺ်း၊ မီးသီလိူင် သီလႅင် သီၶၢဝ် သီၶဵဝ်။ ၵူၺ်းၵႃႈ ပေႃးၵူၼ်းမေႃတႅမ်ႈႁၢင်ႈၶဝ် ဢဝ်သီလေႃးၵၼ် လေႃးၸိူင်ႉႁိုဝ်ၵေႃႈ လီတူၺ်း ဢမ်ႇဢိမ်ႇ ဢမ်ႇပိူဝ်ႇ ဢမ်ႇၸၢၼ်ႈၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းမေႃလေႃးသီ ဢဝ်သီၼိုင်ႈလႄႈ သီၼိုင်ႈလေႃးၵၼ်သေ ၶဝ်ႈၵၼ် ၸၼ်ႁၢင်ႈဢွၵ်ႇမႃး ၽႂ်ၵေႃႈ ဢမ်ႇဢိမ်ႇ ဢမ်ႇၸၢၼ်ႈၶႃႈ။ လွၵ်းလၢႆးတိုၵ်းၵေႃႈ မိူၼ်ၵၼ်၊ တိုၵ်းတၢင်းၶႅင် ပေႉတၢင်းဢွမ်ႈ၊ တိုၵ်းတၢင်းၶႅင် ပေႉတၢင်းဢွမ်ႈ၊ တိုၵ်းလူၺ်ႈလၢႆးၶႅင် ဢဝ်ပေႉလူၺ်ႈလၢႆးၵူတ်ႉလၢႆးဢွမ်ႈ ၸူဝ်ႈၸိူင်ႉၼႆၼႆႉ ၽႂ်တူၺ်းၵေႃႈ ဢမ်ႇဢိမ်ႇဢမ်ႇၸၢၼ်ႈလႆႈမိူၼ်ၵၼ်ၶႃႈ။ ဢရသႃႇ ဢၼ်ႁဝ်းၵိၼ်ၶဝ်ႈ ၵိၼ်ၽၵ်း တၢင်းၵိၼ်တၢင်းယမ်ႉ ဢရသႃႇၵေႃႈ မီးႁႃႈဢရသႃႇမိူၼ်ၵၼ်ၶႃႈ။ မီးသူမ်ႈ မီးၽၢတ်ႇ မီးၸဵမ်း မီးဝၢၼ် မီးၶူမ်။ ၵူၺ်းၵႃႈ ဢရသႃႇႁႃႈမဵဝ်းၼႆႉ ပေႃးမေႃႁုင်ၽၵ်း ႁုင်ႁဵတ်းႁိုဝ်ၵေႃႈယဝ်ႉ ၽၵ်းသင်ၵေႃႈယဝ်ႉ ဢရသႃႇႁႃႈမဵဝ်းၼႆႉ ပေႃးၽႂ်မေႃႁဵတ်းၽၵ်း ႁုင်ၽၵ်း ဢဝ်ၵိရိယႃႇမၼ်းလေႃးၵၼ်ၼႆၸိုင် ႁုင်ပဵၼ်မေႃႈၽၵ်းဝၢၼ် ၽႂ်ၵိၼ်ၵေႃႈ ဢရသႃႇမၼ်းဝၢၼ်ၶႃႈ ၵိၼ်ဢမ်ႇႁူႉဢိမ်ႇၶႃႈ။ လၢႆးတိုၵ်းသိုၵ်းၵေႃႈ မိူၼ်ၵၼ်ၶႃႈ။ မိူၼ်ႁဝ်းၶႃႈ တႅၵ်ႈတေမႃး ဢဝ်ဢရသႃႇ ၵူႈမဵဝ်းမဵဝ်းလေႃးၵၼ် ဢဝ်သီ ၵူႈမဵဝ်းမဵဝ်း မေႃလေႃးၵၼ် ဢဝ်သဵင် ၵူႈသဵင်သဵင် မေႃၶဝ်ႈလေႃးၵၼ် ႁဵတ်းၼႆလႄႈ ၸင်ႇႁွင်ႉဝႃႈ လၢႆးတိုၵ်း တိုၵ်းလၢႆးသိုဝ်ႈ ပေႉလၢႆးဢွမ်ႈ ၼႆၶႃႈဢေႃႈ။ ၼႂ်းပၢင်တိုၵ်းၵေႃႈ ဢမ်ႇပိူင်ႈၵၼ်ၶႃႈ။ မီးလၢႆးတိုၵ်းတၢင်းသိုဝ်ႈ လႄႈ လၢႆးတိုၵ်းတၢင်းဢွမ်ႈၼႃႇ။ လၢႆးတိုၵ်းတၢင်းသိုဝ်ႈ လႄႈ လၢႆးတိုၵ်းတၢင်းၵူတ်ႉ။ လၢႆးတိုၵ်းတၢင်းၵူတ်ႉၼႆႉ ႁဝ်းၶႃႈၸႂ်ႉၼႂ်းၶေႃႈၵႂၢမ်းတႆးလူင်ဝႃႈ လၢႆးတိုၵ်းတၢင်းဢွမ်ႈ ၼႆၶႃႈ။ ၵူၺ်းၵႃႈ ပေႃးဝႃႈသွင်လၢႆးၼႆႉ မေႃဢဝ်ၶဝ်ႈၵၼ်လႆႈ မေႃၸႂ်ႉတိုဝ်းၸွမ်းၵၼ်လႆႈ ပေႃးၼႆၸိုင် ဢဝ်တိုၵ်းယၢၼ်ႇသူႇ ဢဝ်လဵၼ်ႈတေႃႇယၢၼ်ႇသူႇ ယၢၼ်ႇသူႇၽူႈၶဵၼ် လူႉသုမ်း ဢမ်ႇႁူႉသုတ်းႁူႉသဵင်ႈ ဢမ်ႇယဝ်ႉဢမ်ႇတူဝ်ႈၼၼ်ႉၶႃႈ။ လွၵ်းလၢႆးတိုၵ်း ဢၼ်ၼႆႉ လၢႆးတိုၵ်းတၢင်းသိုဝ်ႈ ဢဝ်ပေႉလူၺ်ႈလၢႆးဢွမ်ႈ ၼႆၶႃႈ။ ဢဝ်လၢႆးလႂ် ၶဵင်ႈတေႃႇယၢၼ်ႇသူႇ ဢဝ်လၢႆးလႂ်ၶႅင်ၵႂႃႇၵေႃႈ ၵႂႃႇၸူးထႅင်ႈလၢႆးၼိုင်ႈ မိူၼ်ၵၼ်ၶႃႈ။ မၼ်းမိူၼ်ၶွပ်ႇဝူင်း ဢၼ်ဢမ်ႇႁၼ်တီႈသုတ်း ဢမ်ႇႁၼ်တီႈသဵင်ႈၼၼ်ႉၶႃႈ။ ၽူႈလႂ်လႄႈ ဢဝ်သွင်လၢႆးၼႆႉ မေႃၸႂ်ႉတိုဝ်းၸွမ်းၵၼ် ပေႃးၼႆၸိုင် ၵၢၼ်ႁဝ်းၶႃႈၵေႃႈ တေပၼ်ႇတူင်ႇ ပေႉလႄႈယၢၼ်ႇသူႇ ယၢၼ်ႇသူႇၵေႃႈ လဵၼ်ႈၸွမ်းႁဝ်းၵူၺ်းယဝ်ႉ ဢမ်ႇပေႉႁဝ်းလႆႈ ႁဝ်းတေလႆႈပေႉယၢၼ်ႇသူႇတႃႇသေႇ။ မိူၼ်ၼင်ႇ ၵႂၢမ်းၵပ်းထုၵ်ႇ ၽူႈမေႃႁွင်ႉၵႂၢမ်းတႆးႁဝ်း ႁွင်ႉဝႃႈ မေႃႈတွင်းတူၵ်းႁၢႆ သိူဝ်လၢႆမိူင်းၵူၼ်း ဢေးၼူၼ်းၵဵပ်းႁၼ် ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄ တၢင်းၽႄမိူဝ်းၵျွင်း မေႃႈတွင်းတူၵ်းႁၢႆ သိူဝ်လၢႆမိူင်းၵူၼ်း ဢေးၼူၼ်းၵဵပ်းႁၼ် ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄ တၢင်းၼႄမိူဝ်းၵျွင်း မေႃႈတွင်းတူၵ်းႁၢႆ သိူဝ်လၢႆမိူင်းၵူၼ်း။ ၵႂၢမ်းဢၼ်ၼႆႉ ႁွင်ႉႁႂ်ႈၵေႃႈ မၼ်းပၼ်ႇတူင်ႇၶႃႈ။ ပေႃးႁဝ်းၶႃႈ လဵၼ်ႈတပ်ႉသိုၵ်း တိုၵ်းတပ်ႉသိုၵ်းၵေႃႈ လၢႆးၼႆႉၶႃႈ။ သင်ပဵၼ်ၵႂၢမ်းၵေႃႈ ပဵၼ်လၢႆးၸိူင်ႉၼႆၶႃႈ။ မၼ်းပၼ်ႇတူင်ႇၵႂႃႇ ပၼ်ႇတူင်ႇမႃး ဢမ်ႇသုတ်းဢမ်ႇသဵင်ႈလႆႈ။ လွၵ်းလၢႆးတိုၵ်းၵေႃႈ ပေႃးဝႃႈတိုၵ်းလူၺ်ႈလၢႆးသိုဝ်ႈ ဢဝ်ပေႉလူၺ်ႈလၢႆးဢွမ်ႈ ဢဝ်ၶႅင်တၢပ်ႈ ဢဝ်ဢူၼ်ႈဢွႆႇ လဵၼ်ႈၸွမ်းၵၼ် သွင်လၢႆး သွင်လၢႆး လဵၼ်ႈၵႂႃႇၸွမ်းၵၼ် မိူၼ်မိုဝ်းသၢႆႉလႄႈမိုဝ်းၶႂႃ မိူၼ်မႆႉထူႇသွင်လႅမ်ႇ ႁဵတ်းၼႆ လဵၼ်ႈၸွမ်းၵၼ် ႁႂ်ႈမၼ်းၶဝ်ႈၵၼ်လႆႈ။ ပေႃးၸိူင်ႉၼၼ် ပဵၼ်လၢႆးတိုၵ်းဢၼ်ၶႅမ်ႉလႄႈ လႆႈၽွၼ်းလီတႄႉတႄႉၶႃႈ။ ႁႅင်းလေႃႇတိုၵ်း တၵ်းမိူၼ်ၼင်ႇၼမ်ႉၸႅဝ်ႈၶႃႈ။ ႁႅင်းလေႃႇတိုၵ်း ႁႅင်းသိုၵ်းၼႆႉ မိူၼ်ၼမ်ႉၸႅဝ်ႈ။ ၼမ်ႉၸႅဝ်ႈၼႆႉ ပေႃးမၼ်းၼွင်းမႃး လွင်ႈၵႂႃႇၸွမ်းၼမ်ႉၸႅဝ်ႈၼၼ်ႉၶႃႈ။ ႁႅင်းလေႃႇတိုၵ်းၵေႃႈ မိူၼ်ၼမ်ႉၸႅဝ်ႈ ဢၼ်ၸၢင်ႈဢီးဢဝ်ၵွၼ်ႈႁိၼ် လႆၶၢႆႉလႆၵႂႃႇၸွမ်းသၢႆၼမ်ႉၼၼ်ႉၶႃႈ။ ႁႅင်းသိုၵ်း ႁႅင်းလေႃႇတိုၵ်းၼႆႉ တၵ်းလႆႈမိူၼ်ၼင်ႇ ၼူၵ်ႉႁုင်ႉ ၼူၵ်ႉယဵဝ်ႇ ၼူၵ်ႉၶၢင်ႇလေႃႉ သႅဝ်ႈဢဝ်ယိူဝ်ႇၼၼ်ႉၶႃႈ။ ႁႅင်းလေႃႇတိုၵ်း တၵ်းလႆႈမိူၼ်ၼင်ႇၼမ်ႉၸႅဝ်ႈ ဢၼ်ဢီးၵွၼ်ႈႁိၼ် လႆလူင်းၵႂႃႇၸွမ်းၼမ်ႉလႆႈ။ တၢင်းဝႆးႁႅင်းတပ်ႉသိုၵ်း တေလႆႈဝႆး တေလႆႈဝႆး တေလႆႈႁႅင်း မိူၼ်ၼင်ႇ ၼူၵ်ႉႁုင်ႉ ၼူၵ်ႉယဵဝ်ႇ ၼူၵ်ႉၶၢင်ႇလေႃႉၶဝ် သႅဝ်ႈဢဝ်ယိူဝ်ႇၼၼ်ႉၶႃႈ။ ၸင်ႇဝႃႈ ၽူႈၵတ်ႉၶႅၼ်ႇၵၢၼ်သိုၵ်းၼႆႉ မေႃၸႂ်ႉတိုဝ်း လႄႈ ၸႂ်ႉတိုဝ်းဢဵၼ်ႁႅင်း ယဝ်ႉၵေႃႈ ႁႂ်ႈဝႆး ႁႂ်ႈဝႆး ဝႆးမိူၼ်ၼင်ႇ ၼၢဝ်ႉပိုၼ်ၵၢင်ႇ ႁႅင်းသၢႆၵၢင်ႇ ယိုဝ်းၵႂႃႇတၢင်းဝႆး မိူၼ်ၼင်ႇပိုၼ်ၵၢင်ႇၼၼ်ႉၶႃႈဢေႃႈ။ ၼႆႉၸင်ႇ ၽူႈမေႃၸႂ်ႉဢဵၼ်ႁႅင်း တိုၵ်းယၢၼ်ႇသူႇ ၼႆၶႃႈ။ တၢင်းဝႆး ႁႂ်ႈမိူၼ်ၼင်ႇပိုၼ်ၵၢင်ႇၶႃႈ။ ၽူႈဢွၼ်ႁူဝ်သိုၵ်း ၽူႈၼမ်းသိုၵ်းၼႆႉ ၼႂ်းပၢင်တိုၵ်း သဵင်မၢၵ်ႇ သဵင်ၵွင်ႈ သဵင်မျွၵ်ႈ သဵင်တိုၵ်း သဵင်လၢပ်ႇ သဵင်လႅဝ်း သဵင်ႁွၵ်ႇ ဢူၼ်ပၼ်းဝႆႉယူႇၵေႃႈ ဢမ်ႇတၢပ်ႈၸႂ်ပိူင်ႈ ဢမ်ႇတၢပ်ႈၸႂ်ႁိူင်ႈ ဢမ်ႇတၢပ်ႈၸႂ်ပိူင်ႈသင်။ ဝႆႉၸႂ်ၼိမ်ၼိမ် ဝႆႉတူဝ်ၼိမ်ၼိမ် မီးသတိလီလီ မီးသတိဝီႇရိယလီလီ ဝူၼ်ႉယူႇၼႂ်းၼႃႈၵၢၼ်ႁဝ်း ၶပ်းၶိုင်ယူႇၼႂ်းၼႃႈၵၢၼ်ႁဝ်း ဝၢင်းၽႅၼ်ယူႇၼႂ်းၼႃႈၵၢၼ်ႁဝ်း ၶပ်ႉ ပၢႆးဝူၼ်ႉၶပ်ႉႁဝ်း ဢၼ်ႁဝ်းႁဵတ်းသၢင်ႈၵၢၼ်ငၢၼ်းႁဝ်း ႁႂ်ႈဢွင်ႇပေႉ ႁႂ်ႈၶႅမ်ႉၼၼ်ႉ ပၵ်းပိူင်ႁဝ်းၼၼ်ႉ ဝူၼ်ႉယူႇလွင်ႈၼၼ်ႉ ႁႂ်ႈလႆႈႁဵတ်းသၢင်ႈ ဢမ်ႇတၢပ်ႈလူဝ်ႇၸႂ်ပိူင်ႈ။ ပၢင်တိုၵ်းၼႆႉ ဢမ်ႇႁၼ်ႁူဝ် ဢမ်ႇႁၼ်ႁၢင် ၵႂၢင်ႈၼႃႇ ၼႆၵေႃႈ ပေႃးတပ်ႉႁဝ်းပဵၼ်ပၵ်းပဵၼ်ပိူင် ႁဝ်းတၵ်းဢမ်ႇၵၢၼ်ႉၶႃႈ။ ပၢင်တိုၵ်းဢမ်ႇႁၼ်ႁူဝ် ဢမ်ႇႁၼ်ႁၢင်ၵေႃႈယဝ်ႉ ပေႃးဝႃႈ တပ်ႉႁဝ်းပဵၼ်ပၵ်းပဵၼ်ပိူင်ဝႆႉၸိုင် ႁဝ်းတၵ်းဢမ်ႇၵၢၼ်ႉ ႁဝ်းတၵ်းဢမ်ႇသုမ်းပိူၼ်ႈ။ တပ်ႉသိုၵ်းႁဝ်းမီးပၵ်းပိူင်လီ မီးပၵ်းပိူင်ၶႅမ်ႉ ႁဝ်းႁဵတ်းၵႅင်ႈယုင်ႈၵေႃႈႁဵတ်းလႆႈ။ ႁဝ်းပဵၼ်ၵူၼ်းႁတ်းႁၢၼ် ႁဵတ်းၵႅင်ႈၶီႈယၢၼ်ၵေႃႈလႆႈ။ ႁဝ်းပဵၼ်ၵူၼ်းၵႅၼ်ႇၶႅင် ႁဵတ်းၵႅင်ႈဢွၼ်ႇဢေႇၵေႃႈလႆႈ။ ၼႆႉပဵၼ်လၢႆးၽၢမ်း လၢႆးလႅၼ် လွင်ႈၸႂ်ႉ ၼႂ်းတပ်ႉသိုၵ်းၶႃႈဢေႃႈ။ ၼႂ်းပၢင်တိုၵ်း ၼႂ်းပၢင်သိုၵ်း မီးလွင်ႈမေႃလိင်ႉ မေႃလႄႉ မေႃလႅၼ် မေႃလွၵ်ႇ မေႃၽၢမ်း လွၵ်း 36 လွၵ်း။ တႄႉပဵၼ်လႅၼ် လႅၼ်ပဵၼ်တႄႉ လူဝ်ႇလူင်ႉလႅင်း ႁူႉလီလီၶႃႈ။ ႁတ်းႁၢၼ် ၵႅင်ႈပဵၼ်ၵူၼ်းၶီႈယၢၼ်ၵေႃႈလႆႈ၊ ၶႅင်ႁႅင်း ၵႅင်ႈပဵၼ်ၵူၼ်းဢွၼ်ႇဢေႇၵေႃႈလႆႈ။ ပဵၼ်ပိူင်ႁိုဝ် ဢမ်ႇပဵၼ်ပိူင်ႁိုဝ်၊ ပဵၼ်ပိူင်ႁိုဝ် ဢမ်ႇပဵၼ်ပိူင်ႁိုဝ် ဢၼ်ဝႃႈၼၼ်ႉ ယူႇတီႈလၢႆးၸတ်းသိုၵ်း ယူႇတီႈလၢႆးၸတ်းသိုၵ်းႁဝ်းၶႃႈ။ ႁတ်းႁိုဝ်ၵူဝ် ႁတ်းႁၢၼ်ႁိုဝ်ၶီႈၵူဝ် ယူႇတီႈဢဵၼ်ႁႅင်းႁဝ်းၶႃႈၶႃႈယဝ်ႉ။ ဢွၼ်ႇဢေႇႁႃႉ ၵႅၼ်ႇၶႅင်ႁႃႉ ယူႇတီႈလၢႆးတိုၵ်းႁဝ်းၶႃႈ ဢၼ်ႁဝ်းႁဵတ်းသၢင်ႈၼၼ်ႉၶႃႈယဝ်ႉ။ ၸင်ႇဝႃႈ ၽူႈၵတ်ႉၵၢၼ်သိုၵ်းၼႆႉ တၵ်းသၢင်ႈၽၢင်ႁၢင်ႈ ဢၼ်ၽူႈၶဵၼ်လႆႈလဵၼ်ႈၸွမ်း လႆႈလႅၼ်ၸွမ်း လႆႈလဵၼ်ႈၸွမ်းၼၼ်ႉယဝ်ႉ။ ၸင်ႇဝႃႈ ၽူႈၵတ်ႉၶႅၼ်ႇၵၢၼ်သိုၵ်း တၵ်းသၢင်ႈၽၢင်ႁၢင်ႈ ႁဵတ်းႁႂ်ႈၽူႈၶဵၼ်လႆႈလဵၼ်ႈၸွမ်း ဢွႆႇပၼ်ယိူဝ်ႇ ဢွႆႇပၼ်ယိူဝ်ႇမၼ်း ဢဝ်သူးဢဝ်လၢပ်ႈ ယွၵ်ႇပၼ်မၼ်း ဢဝ်တၢင်းၵိၼ် မဵဝ်းမၼ်းၵျိူၵ်ႈ ဢွႆႇပၼ်မၼ်း ၵူႈမဵဝ်းမဵဝ်း။ မိူၼ်ၼင်ႇ ပေႃးၵူၼ်းၼၵ်း ၵူၼ်းမၵ်ႉသင် ဢဝ်ၼၼ်ႉဢွႆႇ ႁဵတ်းႁႂ်ႈမၼ်းႁိပ်ႈမႃးဝၵ်ႉဢဝ် ဢဝ်ယိူဝ်ႇပၢႆးဢဝ်မႃး မိူၼ်ၼင်ႇႁဝ်းပၢႆးတေႃႇၼၼ်ႉ ဢဝ်ယိူဝ်ႇဢွႆႇမႃး ဢဝ်ယိူဝ်ႇပၢႆးမႃး ၸတ်းႁႅင်း ပႂ်ႉႁပ်ႉဢဝ်တူဝ်မၼ်း ပႂ်ႉၸတ်းၵၢၼ်မၼ်း။ ပေႃးမၼ်းမႃး ၸတ်းႁႅင်း ၵူႈၽၢႆႇၽၢႆႇ ပႂ်ႉၸတ်းၵၢၼ်ဢဝ်တူဝ်မၼ်း။ ၽူႈၵတ်ႉသိုၵ်းၼႆႉ ႁႃၼမ်ႉတွၼ်း ႁႃၼမ်ႉမျၢတ်ႈ တီႈႁႅင်းႁူမ်ႈၵၼ် ၵူႈၽၢႆႇၵူႈတၢင်းႁူမ်ႈၵၼ်။ ၽူႈၵတ်ႉၵၢၼ်သိုၵ်း ႁႃၼမ်ႉတွၼ်း ႁႅင်းႁူမ်ႈၵၼ် ႁႅင်းၽွမ်ႉႁူမ်ႈၵၼ် ၵူႈၽၢႆႇၵူႈတၢင်း။ ဢမ်ႇသူႈႁဵၵ်ႈႁွင်ႉဢဝ်တီႈၵေႃႉလႂ်ၵေႃႉၼၼ်ႉ၊ မၼ်းၼပ်ႉသွၼ်ႇၼမ်ႉၵတ်ႉၵေႃႉလႂ်ၵေႃႉၼၼ်ႉ။ ၽူႈၼမ်းသိုၵ်း ႁူႉဝႃႈၵေႃႉသိုၵ်းၵေႃႉလႂ်မီးၼမ်ႉၵတ်ႉၽၢႆႇလႂ်၊ ၽူႈၼမ်းသိုၵ်း ႁူႉဝႃႈၵူၼ်းၵေႃႉလႂ် ၼမ်ႉၵတ်ႉမီးၸိူင်ႉႁိုဝ် မီးၽၢႆႇလႂ် ၸႂ်ႉတီႈလႂ်လႆႈ ၽူႈၼမ်းသိုၵ်းႁူႉလီ ႁူႉၸႅင်ႈလႅင်းလီ ၼၼ်ႉလႄႈ ၸႂ်ႉတိုဝ်းၵေႃႉလႂ်ၵေႃႉၼၼ်ႉ ၼမ်ႉၵတ်ႉမၼ်းမီး ၼမ်ႉၵတ်ႉၽႂ်ၼမ်ႉၵတ်ႉမၼ်း တီႈၽႂ်တီႈမၼ်း။ ၽႂ်ဢမ်ႇမီးၼမ်ႉၵတ်ႉၵေႃႈ ၶုၼ်သိုၵ်း ဢမ်ႇတဵၵ်းငႅၼ်း ဢမ်ႇႁႂ်ႈႁဵတ်းၽဵၼ်ႈၸွမ်းၵူႈသမ်ႇၵူႈပိူင်။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်။ ၼႂ်းမိုဝ်းၽူႈမေႃၸႂ်ႉဢဵၼ်ႁႅင်းၼႆႉ ၼႂ်းမိုဝ်းၽူႈမေႃၸႂ်ႉဢဵၼ်ႁႅင်းၼႆႉ ၵူၼ်းသိုၵ်းမၼ်း မိူၼ်ၼင်ႇတုမ်ႇမႆႉ မိူၼ်ၼင်ႇၵွၼ်ႈႁိၼ်။ သၽႃႇဝတုမ်ႇမႆႉ သၽႃႇဝၵွၼ်ႈႁိၼ် ဢၼ်ဝႃႈၼၼ်ႉ ပေႃးယူႇတီႈပဵင်းၵေႃႈတေၼိမ် ပေႃးယူႇတီႈၸၼ်ၵေႃႈတေတူင်ႉ ပေႃးပဵၼ်သီႇၸဵင်ႇၵေႃႈတေၵိုတ်းဝႆႉ ပေႃးမၼ်းမူၼ်းတုမ်ႇလုမ်ႉ ပေႃးမၼ်းမူၼ်းတုမ်ႇလုမ်ႉ တေၵိင်ႈလူင်း။ ဢဵၼ်ႁႅင်းၽူႈၸတ်းသိုၵ်း ဢၼ်ဝႃႈၼၼ်ႉ မိူၼ်ဢီးမၢၵ်ႇႁိၼ်မူၼ်း ၵိင်ႈလူင်းလွႆ မိူၼ်ဢီးတုမ် ၵိင်ႈလူင်းလွႆ။ ဢဵၼ်ႁႅင်းၸတ်းသိုၵ်း ဢဵၼ်ႁႅင်းၸတ်းသိုၵ်း ဢဵၼ်ႁႅင်းသိုၵ်းႁဝ်းၼၼ်ႉ မိူၼ်ဢီးမၢၵ်ႇႁိၼ်မူၼ်း ၵိင်ႈလူင်းလွႆ ႁဵင်ပေႇ တၢင်းသုင်ႁဵင်ပေႇၼၼ်ႉယဝ်ႉ။ ဢၼ်ၼႆႉပဵၼ်လွၵ်းလၢႆး ၵၢၼ်ၸႂ်ႉတိုဝ်း ဢဵၼ်ႁႅင်း လွၵ်းလၢႆး ပၵ်းပိူင်လွင်ႈၸႂ်ႉတိုဝ်းဢဵၼ်ႁႅင်း မီးၼင်ႇၼႆၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၽုၵ်ႈ ၵွႆႈသိုပ်ႇတွၼ်ႈထီႉ 6 ၶႃႈၼေႃႈ။ မိူဝ်ႈၼႆႉၵေႃႈ ထွမ်ႇၸွမ်းၵၼ်ၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်း တီႈၶဝ်ႈမႃးတူၺ်းပၼ်ႁႅင်းၶႃႈ။ တဵၵ်းႁူဝ်မႄႈမိုဝ်းပၼ်ၼမ်ၼမ်ၶႃႈ။ ၵူတ်းထုၵ်ႇၸႂ် ၵူတ်းလၢႆႉ ၵူတ်းသျႄး သူင်ႇပၼ်တႆးၵေႃႉၼမ်ၼမ်ၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်ၸွမ်းၵၼ် ႁႂ်ႈႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်ၶႃႈ။ ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း မိူင်းၶိုၼ်ႈယႂ်ႇၵတ်းယဵၼ်ၸွမ်းၵၼ်ၶႃႈ။ မႂ်ႇသုင်ၶႃႈ။